မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 30 လိူၼ်ထူၼ်ႈ 9 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇႁဝ်းၶႃႈ တွၼ်ႈၼႆႉၵေႃႈ ယူႇတၢင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈတၢင်းၽၢႆႇသိုၵ်းလွႆ TNLA လၢတ်ႈဝႃႈ သိုၵ်းတႆး SSPP ဢွၼ်ဢဝ်ၵူၼ်းမိူင်း ထုင်ႉမိူင်းတၢင်ႇ ၼႄၵၢင်ၸႂ်သၢၼ်ၶတ်း ႁေႃႈလိုပ်ႈသိုၵ်းလွႆ TNLA သေလႄႈ ဝႃႈသိုၵ်းတႆးထႅမ်ႁႅင်းသိုၵ်းတၢင်းမိူင်းတၢင်ႇလႄႈမိူင်းငေႃႉ ၸိူဝ်းၼႆႉ ဝႃႈၼႆၶႃႈ။ ယူႇတၢင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ သိုဝ်ႇၶၢဝ်ႇပလွင် သိုဝ်ႇၶၢဝ်ႇသူၺ်ႇပီႇမႄႇ ႁၢႆးငၢၼ်းဝႆႉဝႃႈ တပ်ႉသိုၵ်းတႆး SSPP ဝၢႆးသေ SSPP ႁွင်ႉပၢင်ၵုမ်ၵူၼ်းမိူင်း တီႈမိူင်းတၢင်ႇ ၸႄႈဝဵင်းၵျွၵ်ႉမႄးယဝ်ႉ ၵူၼ်းဝၢၼ်ႈၵူၼ်းသူၼ် ၼႂ်းထုင်ႉမိူင်းတၢင်ႇ ဢွၼ်ၵၼ်လုၵ်ႉၼႄၵၢင်ၸႂ်သၢၼ်ၶတ်း ႁေႃႈလိုပ်ႈသိုၵ်းပလွင် TNLA ၶဝ်ယဝ်ႉၼၼ်ႉ ၽၢႆႇတပ်ႉသိုၵ်းၸိုင်ႈတႆး SSPP/SSA ၵေႃႈ ၽိူမ်ႉထႅမ်ဢဵၼ်ႁႅင်းသိုၵ်းသေလႄႈ မီးလွင်ႈၶဵင်ႈၶႅင် ၵူတ်ႇထတ်းႁူမ်ႇလူမ်ႈ ၼႂ်းမိူင်းတၢင်ႇသေလႄႈ ၼႂ်းပိုၼ်ႉတီႈမိူင်းငေႃႉၵေႃႈ တပ်ႉသိုၵ်းတႆး SSPP လႆႈၽိူမ်ႉထႅမ်ႁႅင်းဝႆႉ တင်းၼမ်တင်းလၢႆ ဝႃႈၼႆၶႃႈ။ ၼႂ်းသိုဝ်ႇၶၢဝ်ႇပလွင် ဢၼ်တႅမ်ႈတၢင်ႇဝႆႉၼၼ်ႉ လၢတ်ႈဝႆႉဝႃႈ ၽွင်းၶွင်ႇသီႇသိုၵ်းမၢၼ်ႈ ထူဝ်းသိုၵ်းၶိုၼ်ႈၼႃႈ ၶဝ်ႈၵႂႃႇလေႃႇတိုၵ်းၽဵဝ်ႈ သိုၵ်းလွႆ TNLA ၶဝ် တၢင်းၵျွၵ်ႉမႄးယူႇၼၼ်ႉ ၽၢႆႇတၢင်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA ႁွင်ႉပၢင်ၵုမ်ၵူၼ်းဝၢၼ်ႈ ၼႂ်းဢိူင်ႇမိူင်းတၢင်ႇ ဢၼ်မီးတီႈႁိမ်းဝဵင်းၵျွၵ်ႉမႄး ဢၼ်တပ်ႉသိုၵ်း TNLA ၶဝ်ၵုမ်းၵမ်ဝႆႉၼၼ်ႉ ဝၢႆးလင်ၼၼ်ႉၵေႃႈ ဢွၼ်ႁူဝ်ၵူၼ်းဝၢၼ်ႈ လုၵ်ႉၼႄၵၢင်ၸႂ်သၢၼ်ၶတ်း ႁေႃႈလိုပ်ႈသိုၵ်းလွႆ TNLA ဢမ်ႇႁႂ်ႈသိုၵ်းလွႆ TNLA ယူႇၼႂ်းဝၢၼ်ႈ ဝႃႈၼႆၶႃႈ။ ၵေႃႈထုၵ်ႇယဝ်ႉၼႆၶႃႈၼေႃႈ။ သိုၵ်းလွႆၶဝ်ၼႆႉ ယူႇၼႂ်းဝၢၼ်ႈ ႁိူၼ်းယေးၵူၼ်းမိူင်းသေလႄႈ သိုၵ်းမၢၼ်ႈသမ်ႉဢဝ်မၢၵ်ႇပွႆႇသႂ်ႇၼႆၶႃႈ။ ၽႂ်လႃႇသမ်ႉတေၶၢမ်ႇသုမ်းႁိူၼ်းသုမ်းယေး ပၼ်ႁႂ်ႈၶဝ်မႃးယူႇၼႂ်းဝၢၼ်ႈၸိူင်ႉၼႆၼႆၶႃႈ။ ၵႅတ်ႇၶႄၵေႃႈဢမ်ႇၵႅတ်ႇၶႄသင်ပၼ်လႆႈၵူၼ်းမိူင်းၼႆၶႃႈၼေႃႈ။ ၶဝ်ထုၵ်ႇလီႁူႉတူဝ်ပွင်ႇၸႂ်ၶဝ်ယူႇၼႆၶႃႈ။ ၼႆႉသမ်ႉပၢႆမႃးၼႄဝႃႈ သိုၵ်းတႆး ဢွၼ်ဢဝ်ၵူၼ်းမိူင်းဢွၵ်ႇၼႄၵၢင်ၸႂ်ၼႆၶႃႈ။ တီႈတႄႉမၼ်း ဢမ်ႇတၢပ်ႈဢွၼ်ၵူၼ်းမိူင်းလေႃႇၼႆၶႃႈၼေႃႈ။ ၵူၼ်းမိူင်းၼႆႉ ၵူၼ်းမိူင်းၵေႃႈ ဢမ်ႇၶႂ်ႈႁႂ်ႈသူမႃးယူႇၼႂ်းဝၢၼ်ႈယဝ်ႉၼႆၶႃႈ။ သူယူႇၼွၵ်ႈဝၢၼ်ႈသေလႄႈ ၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းၼႆႉ ယင်းတေလီလိူဝ်သေ သူယူႇၼႂ်းဝၢၼ်ႈယူႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 27 လိူၼ်သႅပ်ႇထႅမ်ႇပႃႇၼၼ်ႉ တပ်ႉသိုၵ်းၸိုင်ႈတႆး SSPP/SSA ၼႆႉၼေႃႈ ႁွင်ႉဢဝ်ၵူၼ်းမိူင်း ၼႂ်းဢိူင်ႇမိူင်းတၢင်ႇ ၶွၼ်ႇတုမ် ၵုမ်ၵၼ်သေလႄႈ ႁႂ်ႈၵူၼ်းဝၢၼ်ႈ ပိၵ်ႉဢိုတ်း ပႅတ်ႈတၢင်းၶဝ်ႈဢွၵ်ႇဝၢၼ်ႈမိူင်းတၢင်ႇ ဝႃႈၼႆဝႆႉၼႆၶႃႈ။ ထိုင်မႃးၼႂ်းဝၼ်းထီႉ 28 လိူၼ်သႅပ်ႇထႅမ်ႇပႃႇ ၶၢဝ်းယၢမ်းၵၢင်ၼႂ်ၼၼ်ႉ ၵူၼ်းဝၢၼ်ႈၼႂ်းဢိူင်ႇမိူင်းတၢင်ႇ ဢဵၼ်ႁႅင်းၵူၼ်း 60 ပၢႆ ဢွၼ်ၵၼ်ၼႄၵၢင်ၸႂ်သၢၼ်ၶတ်း ႁေႃႈလိုပ်ႈသိုၵ်းလွႆ TNLA ဢၼ်တင်ႈလၢၼ်ႇၸိူဝ်းႁိမ်းဝၢၼ်ႈၼၼ်ႉ ဝႃႈၼႆၶႃႈ။ သိုၵ်းပလွင် TNLA လၢတ်ႈၵႂႃႇတီႈသိုၵ်းပလွင်ၶဝ်ဝႃႈ သိုၵ်း SSPP လႄႈ ၵူၼ်းမိူင်းမွၵ်ႈ 60 ၵေႃႉ ၵႂႃႇယႃႉပူတ်းထွၼ်ပႅတ်ႈၵိၵ်ႉႁဝ်းၶႃႈ တီႈပဵင်းၼၼ်ႉၶႃႈဢေႃႈ။ ၶဝ်လၢတ်ႈဝႃႈ TNLA ၶဝ်ၼႆႉ ဢမ်ႇထုၵ်ႇလီမႃးယူႇၼႂ်းဝၢၼ်ႈ ဢမ်ႇထုၵ်ႇလီဢဝ်ႁိူၼ်းၵူၼ်းမိူင်း ပဵၼ်တီႈပႅပ်ႉတီႈမူၵ်းၶဝ်ၼႆယဝ်ႉၵေႃႈ ၶဝ်ၸင်ႇယႃႉလႅဝ်ပႅတ်ႈၵိၵ်ႉလၢၼ်ႇႁဝ်းၶႃႈၼႆၶႃႈ။ တၢင်းၽၢႆႇ TNLA ႁဝ်းဢမ်ႇထွၼ်သိုၵ်းဢွၵ်ႇၼၼ်ႉ ၽၢႆႇ SSPP ၶဝ်ၼႆႉ ၶိုၼ်းထႅမ်ႁႅင်းသိုၵ်းမႃးသေလႄႈ ဝႅတ်ႉလွမ်ႉ TNLA ႁဝ်းဝႆႉၶဝ် ၽူႈယႂ်ႇၵူၼ်းလူင်ၶဝ် ၵူၼ်းမိူင်းတီႈၼၼ်ႈၵေႃႈ ႁႂ်ႈႁဝ်းၶၢႆႉပၢႆႈဢွၵ်ႇပၼ်တင်းသဵင်ႈ ဝႃႈၼႆၶႃႈ။ ၵေႃႈလီယဝ်ႉၼႆၶႃႈ။ တၢင်းၽၢႆႇ TNLA ၶဝ်ၵေႃႈ ဢမ်ႇထုၵ်ႇလီဢဝ်ၵူၼ်းႁိူၼ်းယေးၵူၼ်းမိူင်းၼႆၶႃႈ မႃးပဵၼ်တီႈပႅပ်ႉတီႈမူၵ်းၶဝ်ၸိူင်ႉၼႆသေၵေႃႈ တိုၵ်ႉမၢၼ်ႈၼႆၶႃႈၼေႃႈ။ ႁိူၼ်းယေးၵွႆၵႂႃႇၸိူဝ်းၼၼ်ႉ တၢင်းၽၢႆႇ TNLA ဢမ်ႇတွၼ်ႉဢဝ်ပုၼ်ႈၽွၼ်းပၼ် ဢမ်ႇတွၼ်ႉသၢႆတႅၼ်းပၼ်ၵူၼ်းမိူင်းသေဢိတ်းၼႆၶႃႈ။ ယူႇၸွမ်းႁူၺ်ႈၸွမ်းလွႆသေလႄႈ ႁပ်ႉတိုၵ်းသိုၵ်းမၢၼ်ႈ ဢမ်ႇၼၼ် ယူႇၸွမ်းၼွၵ်ႈဝၢၼ်ႈသေလႄႈ ႁပ်ႉတိုၵ်းသိုၵ်းမၢၼ်ႈၼႆႉ ၼႆႉၵေႃႈတေလီယူႇၼႆၶႃႈၼေႃႈ။ တေဢမ်ႇဢဝ်ႁိူၼ်းယေးၵူၼ်းမိူင်းၵွႆယွၼ်ႉၶဝ်ၼႆၶႃႈ။ မိူဝ်ႈၼႂ်းဝၼ်းထီႉ 27 ၶၢဝ်းယၢမ်းၵၢင်ၼႂ် 11 မူင်းၼၼ်ႉ ၽၢႆႇၵူၼ်းလူင်သိုၵ်းလွႆ TNLA လႆႈၸီႉသင်ႇႁႂ်ႈငႃးသိုၵ်းၶဝ် ၶိုၼ်းထွၼ်သိုၵ်းၶၢႆႉဢွၵ်ႇပၢင်သဝ်း ဢၼ်မီးတီႈၼႂ်းဢိူင်ႇမိူင်းတၢင်ႇၼၼ်ႉ တင်းမူတ်းယဝ်ႉ လႆႈႁူႉၸွမ်းၼင်ႇၼႆၼႆၶႃႈ။ သိုၵ်းပလွင်လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇပလွင်ၶဝ်ဝႃႈ ၽၢႆႇႁဝ်းၶႃႈၵေႃႈ လွင်ႈၼႆႉ ၸင်ႇၵွႆႈႁူပ်ႉဢုပ်ႇဢူဝ်းငူပ်ႉငီႉ တင်းၶဝ်ၼႆသေတႃႉ ၵူၺ်းၵႃႈဝႃႈ ၽၢႆႇတၢင်းၶဝ်ၼၼ်ႉ တိုၼ်းဝႃႈဢမ်ႇယွမ်းႁပ်ႉၸိူင်ႉၼၼ်သေဢိတ်း ဝႃႈၼႆၶႃႈ။ ၼွၵ်ႈလိူဝ်သေတီႈၵျွၵ်ႉမႄးယဝ်ႉ ၽၢႆႇတပ်ႉသိုၵ်းၸိုင်ႈတႆး SSPP/SSA ၵေႃႈ လုၵ်ႉတၢင်းဝၢၼ်ႈႁႆးသေ ထႅမ်ႁႅင်းသိုၵ်း မုင်ႈၼႃႈၶဝ်ႈၸူး တၢင်းဝဵင်းဢၼ် TNLA ၶဝ်ၵုမ်းၵမ်ၸိူဝ်းၼၼ်ႉထႅင်ႈတင်းၼမ်လႄႈ ၸိူင်ႉၼႆ မၼ်းၸၢင်ႈတေပဵၼ် လွင်ႈၶတ်းၶႂၢင် ၵိတ်ႇၶွင်ႈ လွင်ႈၵႂႃႇမႃးပႆ TNLA လႄႈ ၵူၼ်းမိူင်းၵူၺ်းၼႆ သိုၵ်းပလွင် TNLA ၶဝ်လၢတ်ႈၵႂႃႇတၢင်းသိုဝ်ႇၶၢဝ်ႇပလွင်ၶဝ်ဝႆႉၼင်ႇၼႆ။ တီႈၼႂ်းပၢင်တိုၵ်း ၼႂ်းၸႄႈဝဵင်းၼွင်ၶဵဝ် ဢၼ်ပဵၼ်ပူၼ်ႉမႃးလႄႈ တီႈၵျွၵ်ႉမႄး ဢၼ်ပဵၼ်ယူႇယၢမ်းလဵဝ်ၼႆႉ ၽွင်းၵူၼ်းမိူင်းပၢႆႈၽေးဝႆႉၼၼ်ႉ ယွၼ်ႉပိူဝ်ႈသိုၵ်းပလွင် ၶဝ်ပၵ်းသဝ်းယူႇဝႆႉၸွမ်းၼႂ်းဝၢၼ်ႈလႄႈ ႁိူၼ်းယေးဝတ်ႉၵျွင်းၸိူဝ်းၼႆႉသေဢမ်ႇၵႃး ႁဵတ်းၵိၵ်ႉႁဵတ်းလၢၼ်ႇ ပိူဝ်ႈၵဵပ်းငိုၼ်းၵဵပ်းၶွၼ်ႇၵူၼ်းမိူင်းလႄႈ မီးလွင်ႈထတ်းၸႅတ်ႈၵူၼ်းမိူင်းၵႂႃႇမႃးႁၢဝ်ႈႁႅင်းသေ ပေႃးဝႃႈသိုၵ်းမၢၼ်ႈလႆႈႁူႉၶၢဝ်ႇဝႃႈ သိုၵ်းပလွင်မီးတီႈလႂ် ယူႇဝႆႉတီႈလႂ်ၼႆၵေႃႈ ၵႆႉၵႆႉဢဝ်ႁိူဝ်းမိၼ် တရူၼ်းၸိူဝ်းၼႆႉ မႃးပွႆႇမၢၵ်ႇသႂ်ႇ TNLA သေလႄႈ ဢမ်ႇသွၼ်ႇပႃးၽွၼ်းယွၼ်ႈမၼ်းလႄႈ ႁဵတ်းႁႂ်ႈႁိူၼ်းယေးလႄႈဝတ်ႉၵျွင်း ထုၵ်ႇၺႃးသိုၵ်းမၢၼ်ႈပွႆႇမၢၵ်ႇသႂ်ႇသေ လႆႈလူႉၵွႆၵႂႃႇတင်းၼမ် ၼပ်ႉလင်မၼ်းပေႃးဢမ်ႇလႆႈသေဢမ်ႇၵႃး ႁဵတ်းႁႂ်ႈၵူၼ်းမိူင်းလူႉသုမ်းလႄႈ လူႉတၢႆမၢတ်ႇၸဵပ်းၸွမ်းၶဝ်တင်းၼမ်ၼႆၶႃႈၼေႃႈ။ ၼင်ႇႁိုဝ်သမ်ႉပေႃးတေၸၢင်ႈၵႅတ်ႇၶႄလႆႈ ၽႆးသိုၵ်းလႄႈ လွင်ႈသိုၵ်းမၢၼ်ႈ တေၸၢင်ႈဢဝ်ႁိူဝ်းမိၼ်လႄႈ ဢဝ်တရူၼ်းပွႆႇမၢၵ်ႇသႂ်ႇ တီႈယူႇတၼ်းသဝ်းလႄႈ တႃႇသၢႆၸႂ်ၵူၼ်းမိူင်း သမ်ႉပေႃးတေလွတ်ႈၽေးၼၼ်ႉ ယူႇတီႈတပ်ႉသိုၵ်းၸိုင်ႈတႆး SSPP လႄႈ ပေႃႈမႄႈၵူၼ်းမိူင်း ၼႂ်းထုင်ႉမိူင်းတၢင်ႇ ၸင်ႇလႆႈၶွတ်ႇၽွတ်ႈ လိူတ်ႈၽွမ်ႉႁူမ်ႈ ၶွၼ်ႈတုမ်ၵၼ်သေလႄႈ ဢွၵ်ႇၼႄ ၵၢင်ၸႂ်သၢၼ်ၶတ်း ႁေႃႈလိုပ်ႈ ႁႂ်ႈသိုၵ်းပလွင် ထွႆဢွၵ်ႇၼႂ်းဝၢၼ်ႈၼႂ်းၵျွင်းလႄႈ တီႈၵိၵ်ႉလၢၼ်ႇၸိူဝ်းၼၼ်ႉ ဢၼ်မီးႁိမ်းႁွမ်းဝႆႉ ၼႂ်းမိူင်းတၢင်ႇၸိူဝ်းၼၼ်ႉ တင်းမူတ်းၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇၼႆၶႃႈၼေႃႈ။ တၢင်းၽၢႆႇသိုၵ်းလွႆတႄႉၵေႃႈ တေဢမ်ႇပဵင်းပေႃးၸႂ်ၼႆၶႃႈ။ ၵေႃႈထုၵ်ႇယဝ်ႉၼႆၶႃႈ ဢၼ်ၵူၼ်းမိူင်းႁေႃႈလိုပ်ႈၶဝ် ဢွၵ်ႇၼွၵ်ႈဝၢၼ်ႈၼႆႉၵေႃႈၼႆၶႃႈၼေႃႈ ၶဝ်ၸိူဝ်းၼႆႉ ဢဝ်ႁိူၼ်းယေးၵူၼ်းမိူင်း ပဵၼ်တီႈပႅပ်ႉတီႈမူၵ်းသေလႄႈ တိုၵ်းမၢၼ်ႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ သိုၵ်းမၢၼ်ႈယိုတ်းမိူင်းၼႆၶႃႈ ပႆႇပိုတ်ႇပၼ်ၵိၵ်ႉလၢၼ်ႇ ႁႂ်ႈၵူၼ်းမိူင်းတေႃႉသူင်ႇၶူဝ်းၵုၼ်ႇ ၼႂ်းမိူင်းၼွၵ်ႈမိူင်း လႆႈလွတ်ႈလွတ်ႈလႅဝ်းလႅဝ်းၼႆၶႃႈ။ သိုၵ်းမၢၼ်ႈ ဢိင်ၶေႃႈဢၢင်ႈ ၵၢၼ်တီႉၺွပ်းၶူဝ်းၵုၼ်ႇၼႆႉၼေႃႈ ၸိူဝ်းဢၼ်ဢမ်ႇမီးမၢႆၽၢင် ပဵၼ်တၢင်းၵၢၼ်ၼၼ်ႉသေလႄႈ သင်ႇဢိုတ်းလၢၼ်ႇ တီႈၶူဝ်ၶၢမ်ႈလႅၼ်လိၼ် မိူင်းယၢင်းၽိူၵ်ႇ မိူင်းထႆး တီႈၸႄႈဝဵင်းမျႃႉဝတီႇ လႄႈ ၵိၵ်ႉလၢၼ်ႇၽၵ်းတူၶၢမ်ႈလႅၼ်လိၼ် မိူင်းၶႄႇ မိူင်းတႆး တီႈဝဵင်းမူႇၸေႊ ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ ပႆႇပိုတ်ႇပၼ် ႁႂ်ႈၵူၼ်းမိူင်းတေႃႉၶူဝ်းၵုၼ်ႇ ၶၢမ်ႈၵႂႃႇမႃး ပဵၼ်တၢင်းၵၢၼ်ၼႆၶႃႈ။ ၸဝ်ႈၵၢၼ်ပၢႆးမၢၵ်ႈမီး ၸိူဝ်းဢၼ်တေႃႉၶူဝ်းၵုၼ်ႇ တၢင်းၽင်ႇမိူင်းထႆး လႄႈ မိူင်းၶႄႇ ၶဝ်ႈမႃးၼႂ်းမိူင်းႁူမ်ႈတုမ် ဢမ်ႇၸၢင်ႈႁဵတ်းၵၢၼ်ၵႃႉၶၢႆလႆႈ လွတ်ႈလွတ်ႈလႅဝ်းလႅဝ်း မိူၼ်ဢွၼ်တၢင်းသေလႄႈ ယၢမ်းလဵဝ်ၼႆႉ လူတ်ႉၵႃးတေႃႉၶူဝ်းၵုၼ်ႇ တၢင်းမိူင်းထႆးမႃးၼၼ်ႉ လႆႈၵိုတ်းၶၢင်ႉၶမ်ဝႆႉ ႁိုင်ၶၢဝ်းတၢင်းမွၵ်ႈ 2 လိူၼ်ယဝ်ႉၼႆၶႃႈ။ ၸဝ်ႈၵၢၼ်ပၢႆးမၢၵ်ႈမီး ၸိူဝ်းဢၼ်ႁဵတ်းၵၢၼ်ၵႃႉၶၢႆ တေႃႉဢဝ်ၶူဝ်းၵုၼ်ႇ တၢင်းမိူင်းထႆးသေလႄႈ သူင်ႇၶဝ်ႈၸူးၼႂ်းမိူင်းႁူမ်ႈတုမ် တၢင်းထုင်ႉလိၼ်ပဵင်းၼၼ်ႉ လၢတ်ႈၼႄဝႃႈ ၸွမ်းၵိၵ်ႉလၢၼ်ႇၼႆႉ သိုၵ်းမၢၼ်ႈၶဝ် ၵူတ်ႇထတ်းႁႅင်းၼႃႇ ၵူၺ်းဢမ်ႇၵႃး ၼိူဝ်လူတ်ႉၼိူဝ်ၵႃး ဢၼ်တၢင်ႇဝႆႉၶူဝ်းၵုၼ်ႇ မီးမိၵ်ႈမၢႆ ဢမ်ႇၼၼ် တူဝ်လိၵ်ႈထႆးၼႆႉ တိုၼ်းဝႃႈ ဢမ်ႇပၼ်လတ်းၶၢမ်ႈလႃးလႃး ဝႃႈၼႆၶႃႈ။ မိူဝ်ႈပူၼ်ႉမႃး လိူၼ်ဢေႃးၵတ်ႉၼႆႉ ၽၢႆႇသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇ သဵၼ်ႈၸိုဝ်ႈၶူဝ်းၵုၼ်ႇ တႃႇ 35 သႅၼ်းသေလႄႈ ႁႄႉႁၢမ်ႈဢွၵ်ႇၶေႃႈပူင်ဝႆႉ တိုၼ်းဝႃႈ ဢမ်ႇပၼ်တေႃႉၶၢမ်ႈၵိၵ်ႉလၢၼ်ႇ။ တင်ႈတႄႇၼၼ်ႉမႃး လူတ်ႉၵႃး ၸိူဝ်းဢၼ်တေႃႉတၢင်ႇၵုၼ်ႇ လႅၼ်ႈၼိူဝ်သၢႆသဵၼ်ႈတၢင်း ၸိူဝ်းဢၼ်မီးၶႃႈႁၢပ်ႇၵၢၼ် ၶွင်သိုၵ်းမၢၼ်ႈ တင်ႈၵိၵ်ႉလၢၼ်ႇဝႆႉၼၼ်ႉ လူတ်းယွမ်းလူင်းၵႂႃႇႁႅင်းတႄႉတႄႉ မၢင်ၸိူဝ်းထိုင်တီႈလႆႈၵိုတ်းယင်ႉဝႆႉ ၵၢၼ်တေႃႉသူင်ႇၶူဝ်းၵုၼ်ႇၸိူဝ်းၼၼ်ႉပႃး ဝႃႈၼႆၶႃႈ။ ယွၼ်ႉပိူဝ်ႈၸဝ်ႈၵၢၼ်ပၢႆးမၢၵ်ႈမီး တေႃႉသူင်ႇၶူဝ်းၵုၼ်ႇ ယၢပ်ႇၽိုတ်ႇမႃးလိူဝ်ၵဝ်ႇႁၢဝ်ႈႁႅင်းလႄႈ ၵူၼ်းမိူင်းၸဝ်ႈၵၢၼ်မၢၵ်ႈမီးဢွၼ်ႇ ၸိူဝ်းဢၼ်ပိုတ်ႇႁၢၼ်ႉၶၢႆၶူဝ်းၵုၼ်ႇ ၵူႈလွင်ႈလွင်ႈ ၼႂ်းမိူင်းမၢၼ်ႈထုင်ႉပဵင်းၵေႃႈ ဢမ်ႇၸၢင်ႈဢဝ်ၵုၼ်ႇသႅၼ်းမႂ်ႇမႂ်ႇမႃးၶၢႆသေလႄႈ တီႈႁၢၼ်ႉမီးၵုၼ်ႇသင်ၵေႃႈ သိုပ်ႇၶၢႆၵႂႃႇဝႆႉၸိူင်ႉၼၼ်ၵူၺ်းလႄႈ ပေႃးၶၢဝ်းႁိုင်ၸိုင် လီလႆႈမႆႈၸႂ်ၶၼ်ၵုၼ်ႇ ၼႂ်းမိူင်းႁူမ်ႈတုမ် ပုင်ႈၶိုၼ်ႈၼမ်လိူဝ်ၼႆႉထႅင်ႈ။ ၵူၼ်းၼုမ်ႇၵေႃႉတူင်ႉၼိုင် ယူႇသဝ်းဝႆႉၼႂ်းဝဵင်းလူင်တူၼ်ႈတီး မိူင်းတႆးပွတ်းၸၢၼ်း လၢတ်ႈၼႄၼင်ႇၼႆ။ ပေႃးသိုပ်ႇပဵၼ်ၵႂႃႇၸိူင်ႉၼႆ ႁိုင်လိူဝ်သေၼႆႉထႅင်ႈတႄႉၵေႃႈ ဢမ်ႇၸႂ်ႈဝႃႈ ၸဝ်ႈၵၢၼ်ပၢႆးမၢၵ်ႈမီးၶဝ်ၵူၺ်း ႁူပ်ႉတၢင်းယၢပ်ႇ ၵူၼ်းမိူင်းၵေႃႈ တေၵိၼ်းၸွမ်းယဝ်ႉ။ မိူဝ်ႈလဵဝ် ၼႂ်းဝဵင်းၼႆႉ မၢၵ်ႇတႃႇယႃႇၵႃးလႄႈ ယႃႈယႃမၢင်သႅၼ်း ပေႃးႁႃသိုဝ်ႉယၢပ်ႇၼႃႇယဝ်ႉ။ ဢၼ်ပုင်ႈၶိုၼ်ႈႁႅင်းၼႆႉ ပဵၼ်ၶၼ်ယႃႈယႃ ၶူဝ်းၵုၼ်ႇၵေႃႈ ႁႃသိုဝ်ႉယၢပ်ႇႁႅင်းၼႃႇယဝ်ႉၼႆၶႃႈ။ လႆႈႁူႉဝႃႈ ၸဝ်ႈလူတ်ႉၸဝ်ႈၵႃး ၸိူဝ်းဢၼ်တေႃႉတၢင်ႇၶူဝ်းၵုၼ်ႇၶဝ်ၵေႃႈ မုင်ႈမွင်း ၶႂ်ႈႁႂ်ႈၽၢႆႇၸဝ်ႈၼႃႈတီႈသိုၵ်းမၢၼ်ႈၶဝ် လူတ်းယွၼ်ႇပၼ်ၵၢၼ် ၵူတ်ႇထတ်းၶူဝ်းၵုၼ်ႇ ၸွမ်းၵိၵ်ႉလၢၼ်ႇသေလႄႈ ပိုတ်ႇသဵၼ်ႈတၢင်းပၼ် ႁႂ်ႈၸဝ်ႈၵၢၼ်ပၢႆးမၢၵ်ႈမီးၶဝ် ၵႃႉၶၢႆလႆႈငၢႆႈ လူမ်ႇမႃးၶိုၼ်းယူႇၼႆ ၸဝ်ႈလူတ်ႉၸဝ်ႈၵႃး ၵေႃႉတေႃႉတၢင်ႇၵုၼ်ႇ လုၵ်ႉတၢင်းမိူင်းမၢၼ်ႈထုင်ႉပဵင်း ၵႂႃႇတၢင်းမိူင်းတႆးပွတ်းႁွင်ႇ လၢတ်ႈၼႄၼင်ႇၼႆ။ မိူဝ်ႈလဵဝ်ၼႆႉ ႁဝ်းမွင်းႁႂ်ႈသဵၼ်ႈတၢင်းလူင်ပိုတ်ႇ ပေႃးၼၼ်ၸင်ႇ ႁဝ်းၵေႃႈတေပဵၼ်ၵၢၼ်မႃးၶိုၼ်း ၵၢၼ်ၵႃႉၶၢႆၵေႃႈ တေငၢႆႈမႃးလိူဝ်ၵဝ်ႇ။ မိူဝ်ႈလဵဝ်ၼႆႉ ပေႃးဝႃႈပဵၼ်ၶူဝ်းၵုၼ်ႇ ဢၼ်ပႃးလိၵ်ႈၶႄႇလိၵ်ႈထႆးၸိူဝ်းၼၼ်ႉ တေႃႉၵႂႃႇတၢင်းလႂ်ၵေႃႈ ဢမ်ႇလႆႈၶႃႈ။ ၺႃးထတ်း ၺႃးယိုတ်း ၺႃးဢိုတ်းဝႆႉ သမ်ႉပေႃးမီးၵႂႃႇ ၼပ်ႉႁူဝ်လိူၼ်မၼ်းယဝ်ႉၶႃႈ။ ငဝ်းလၢႆးၸိူဝ်းၼႆႉၼႆႉ ပေႃးဝႃႈႁဝ်းၶႃႈတေႃႉတၢင်ႇၶူဝ်းၵုၼ်ႇၵႂႃႇၵေႃႈ ၵူဝ်ၺႃးၺွပ်းၶႃႈ။ ၵွပ်ႈပိူဝ်ႈၼၼ် ပႂ်ႉႁႂ်ႈၵၢၼ်ၵူတ်ႇထတ်းၶဝ် လူတ်းလူင်းၵႂႃႇထႅင်ႈႁေလႄႈ သဵၼ်ႈတၢင်းပိုတ်ႇယဝ်ႉ ၸင်ႇၵွႆႈလႅၼ်ႈၵႃးၶိုၼ်းၵူၺ်းယဝ်ႉၼႆၶႃႈ။ မိူဝ်ႈၵၢင်လိူၼ်သႅပ်ႇထႅမ်ႇပႃႇ ၼႂ်းဝၼ်းထီႉ 13 ၼၼ်ႉ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇ ႁႂ်ႈဢဝ်လိူင်ႈၶူဝ်းၵုၼ်ႇၵႃႉတၢင်းၶၢႆ ၸိူဝ်းဢမ်ႇၶဝ်ႈတၢင်းၵၢၼ် ၸိူဝ်းဢၼ်တေႃႉသူင်ႇၶဝ်ႈမႃးၼႂ်းမိူင်းႁူမ်ႈတုမ်ပတ်းပိုၼ်ႉၼႆလႄႈ ၶႃႈႁၢပ်ႇၵၢၼ်တႂ်ႈသိုၵ်းမၢၼ်ႈ ၸိူဝ်းဢၼ်ပႂ်ႉၵိၵ်ႉလၢၼ်ႇ ၸွမ်းလႅၼ်လိၼ် ၸွမ်းသဵၼ်ႈတၢင်းလူင် ၵၢၼ်ၵႃႉၶၢႆ ဢွၼ်ၵၼ်ဝႆႉၼၵ်းၼိူဝ်လွင်ႈၼႆႉသေလႄႈ ပႂ်ႉတီႉပႂ်ႉၺွပ်းၶူဝ်းၵုၼ်ႇ တီႈၸဝ်ႈလူတ်ႉၸဝ်ႈၵႃးၶဝ်ယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၵဵဝ်ႇၵပ်းဝႆႉလွင်ႈ ၵၢၼ်ပၢႆးမၢၵ်ႈမီးၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။